တူၺ်းယၢမ်းမႃးၼႆႉ ဝႃႈၼႃႇၼေႃႈ ပီႈၼၢင်းၵေႃႈ ပဵၼ်ပီႈသွင်ၵေႃႈလႃႈ သၢႆၶႃႈတဵၼ်းဝႆႉၵႂႃႇ မင်ႇၵလႃႇ မိူဝ်ႈဝၼ်းၽိုၼ်ၼႃႇ။ ဝႃႈမႃး ပီႈၼွင်ႉ ပီႈၼွင်ႉ မၼ်းၵေႃႈ ပဵၼ်ၵေႃႉဝႆႉၼေႃႈ သူၵွၼ်ႇ ဢၽိဝႃႇ ဝႃႈႁၼ်ၶူၼ်းမႃးသႂ်ႇၵူၼ်း ၵွၼ်ႇဝၼ်းၼႆႉ ၽႃႇၶႃႈ ပွၵ်ႈဝၼ်းမႃးၵၼ်တီႈ ၼႆႉၵေႃႈ သႂ်ႇၶႃႈ ယွၼ်းၼႆႉ မီးၶေႃႈသူပ်း ၶေႃႈၵႂၢမ်း ၽႃႇဝႃႈ ဢိၵ်ႇထိုင်ၼႃႇ။ ဝႆႉယႃႇ လူၼေႃႈ ပီႈၼၢင်းၵူၼ်းဢိူၺ်း ၸဝ်ႈၵူၼ်းၽွင်းမႃး ပီႈၶမ်းၼႃႇ ၸဝ်ႈသမ်ႉဝၼ်းၼႃႇ ၵွၼ်ႇထိုင်ၼႃႇ သႃႇမႃႇ ယႃႇသူႇ ၸဝ်ႈ ၶမ်းၼႆႉ ၶမ်းၼႆႉ။ သမ်ႇမႃႇတိတ်ႉထိ ၶမ်းၼႆႉ လႄႈ ၸဝ်ႈပဵၼ်ၸဝ်ႈဝႆႉၼေႃႈ ၶဝ်ယိၼ်းၶဝ်တင်းသူ ဝၢင်းဝၢင်း ဝႅင်းဝႅင်း ၶႃႈၼေႃႈ ၼႆႉဢဝ်ဝႃႈ ဝႅင်း သမ်ႇမႃႇလုတႅင်ႇၵႃႇၼႃႇ ဝႃႈတႆးလႄႈ သတ်ႉတႃႇ ၶဝ်တူၺ်းၼႃႇ မေႃသဝၢင်ႇ သၢမ်လုၵ်ႈၼႃႇၶႃႈ ပေႃးၵဝ်ၼေႃႈ။ ဝႆႉယႃႇ လုၵ်ႈပဵၼ်ဢရိယႃႇ ယွၼ်းဢၵျၢင်ႉ ၸိူင်ႉႁိုဝ်ၼၼ်ႉ ၶႃႈၵေႃႈ ပဵၼ်ပီႈၸဝ်ႈ ထိုင်တီႈၵႂႃႇလႄႈ ၵေႃႈဝႃႈၼႃႇ ၵေႃႈလႄႈ ပီႈၵေႃႈလႄႈ ပဵၼ် ပေႃႈလဵင်ႉၵသၢတ်ႈ ပဵၼ်လဵင်ႉသတ်း တီႈႁူမ်ၸွမ်းပၼ်တႃႇ ပိူၼ်ႈႁေဝႃႈ ယၢမ်းၶမ်ႈၶိုၼ်းၼႆႉ သူၵေႃႈမႃးၶျႃႉသူ သၢင်ႈဢလူၼ်ႇၶႃႈ မေႃဝႃႈ။ ဝႃႈမႃးတီႈၼႆႈ တီႈၶမ်းမႃးလူၺ်ႈ ဢၼ်သပဵၼ်ဢၼ်သဝႆႉၼႃႈၵႂၢင်ႈ ႁူႉၶႃႈၼႄ ၵႂၢင်ႈၼႃႈသႃႇ ၶႃႈယူႇတူဝ်ၼႃႈၵႂၢင်ႈ ၼႃႈၵႂၢင်ႈ ႁူဝ်ၼမ်ႉၶမ်းမႃးၶႃႈဝႃႈသႃႇ ၵႂၢင်ႈၼႃႈမိူဝ်ႈမႃးလႄႈ ဢၼ်ၼၼ်ႉၼႃႇ ပီႈၼၢင်းၶႃႈၼႆႉ ၶႃႈၵႃႈၵႄႇဝႆႉဢလႃး။ ဝႆႉယႃႇ လွင်ႈၼွၵ်ႈပိူၼ်ႈၼႃႇ မႃးတူဝ်ဝႃႈ တူဝ်မိူင်းၶႃႈယဝ်ႉၵေႃႈ ပေႃးလႆႈမီးဢႃႇ လူဝ်ႇမီးဢႃႇ လႆႈမီးလုၵ်ႈၼၢင်း ၵေႃႈမႃးၵႃႈယဝ်ႉ ထိုင်ဢၼ်မီးၵူၼ်းဝႃႈ ပၢႆၽၢၼ်ၼႃႇ ယၢင်ႇၵေႃႈပဵၼ်ပီႈၼၢင်းၶႃႈ ၶႃႈၼႃႇ တၢႆၶႃႈ လွၼ်ႉလဵၵ်ႉၵၼ် သႂ်ႇႁူဝ်ၵဝ်ႇၼႆႉ။ ဝႃႈ ပီႈလုၵ်ႈပီႈၶမ်းမႃးလူႇ ၸဝ်ႈပဵၼ်ၸဝ်ႈၼႃႈ ပီႈၼၢင်းပဵၼ်တႅင်ႇမႃးၼွႆႉဝႃႈ တႄႉလႃႈလႃႈၶႃႈၼႃႈ ႁဵတ်းၼႃႈၵႃႈၼၼ်ႉၼႆႉ လႄႈ ႁေႃႈႁိူၼ်းၼႃႈ လႃႈ ပီႈၶမ်းမႃးလူႇ ႁဝ်းဝႃႈၼႆၵႂႃႇ ၼေႃႈ ႁႂ်ႈပေႃးလႆႈမီးယဝ်ႉ မီးယႃႈထႅင်ႈ တႆးၶႃႈ တေဝႆႉၵႂႃႇ မၼ်းၵႃႈလႃႈ ဝၼ်းၼႆႉ ပီႈၼၢင်းၶႃႈ ၶမ်းလူႇ ဝၼ်းဝၼ်းႁိူၼ်းၼႃႈ ၵႆၼႃႈ ပီႈၼၢင်း။ ဝႆႉယႃႇ လုၵ်ႈပဵၼ်ၸိူင်ႉၼၼ် ၶႃႈယဝ်ႉ ၸဝ်ႈၼေႃႈ ၵၢပ်ႈပၢၼ်ၼႆႉ ၽူႈတၢႆယၢမ်းမိူဝ်ႈလဵဝ်ၼႆႉ မီးယဝ်ႉၼႆ ၵေႃႈသမ်ႉၶႂ်ႈမီးယႃႈထႅင်ႈ ၶိူဝ်းလွင်ႈတၢင်းၼွႆႉၼၢင်း လွင်ႈတၢင်းၼႃႈႁေႃၼႃႈႁိူၼ်းၼႆႉၼႆ ဢုၵ်ႉၸႃႇပိတ်ႉၸေႇ ၼႆႉႁိုဝ် ဝူၼ်ႉႁိုဝ် ဝႃႈမႃးၵႂႃႇပဵၼ် ဢၼ်ၶဵဝ်မၼ်းလႆႈ ၵၢၼ်ၸမ်ၼႃႇ မႃးၶႃႈ လႆႈသွၼ်ၼမ်ပိူၼ်ႈၼေႃႈ၊ လႆႈသွၼ်ၼမ်ပိူၼ်ႈ ပဵၼ်မၢင်သၢၼ်ၼႆႉ ၵေႃႈလႆႈၵႄႇၼႃႇ၊ တႃႇႁပ်ႉၶဝ်ႈၸွမ်းမွၵ်ႇၶႃႈၼႃႇ။ ဢိူဝ်ႈ ၼၼ်ႉၶႃႈ ၼၼ်ႉၶႃႈ ၼၼ်ႉၶႃႈ။ တႄႇမိူဝ်ႈၵႆႈဢေႃႈၶႃႈ ၵႆႈမၼ်းၶဝ်ႈ ၶဝ်ႈၼေႃႈ။ တီႈလုၵ်ႈၽီႈၶဝ် သွၼ်မႃး ဝႃႈလႆႈသွၼ် တႄႇဝႃႈၼႆႉ သွၼ်မႃး ယူႇၵႂႃႇပျေႃႇပျေႃႇ ဝႃႈၼႃႇ ၶႃႈ ဝၼ်းၼႆႉၵေႃႈ ဝၼ်းၼႃႈ သင်ၵေႃႈ ဝၼ်းၼႃႈ ဝၼ်းၼႃႈ ၵႆႈၼႆႉၼႃႇ ပီႈ ၵေႃႈႁႂ်ႈၵေႃႈလႆႈၵၼ် ၶႃႈ လႄႈ ပျေႃႇၵၼ် ဝၢင်းႁိူၼ်းၼႃႈ။ ၸူမ်းၶႃႈ ပၼ်ႁႅင်း ပၼ်ႁႅင်း။ ဝေႇယႃႇ လုၵ်ႈႁူမ်ႈၼႃႈပႃႈ ပီႈၼၢင်းပုၼ်ႈၶဝ် ၶႃႈယဝ်ႉဝႃႈ သဝၼ်ၵေႃႈ လႆႈမႃးၶႃႈ သူႇမႃး ၶႃႈႁဝ်းလႆႈသွၼ်မႃး ဝႃႈသွၼ်မႃးလူးၼႃႇ ယွၼ်းလႆႈမီးၶေႃႈၵႂၢမ်း မင်ႇၵလႃႇ ပၼ်ပီႈၼၢင်းႁဝ်းၶႃႈၼႃႇ သွၼ်ၵၼ်ၼႆႉ ၵၼ်ၼႆႉ။ ဝႃႈ တီႈၶမ်းမႃးလူႇၵေႃႈ ပဵၼ်ပီႈၼၢင်း တီႈမီးၼႃႈလီႁၵ်ႉသၽႃႇ ၶိုၼ်ႈမႃးယၢမ်းမႂ်ႇ တႆးၶႂ်ႈသတၢင်ႇ ၶဝ်ၵေႃႈ ၼမ်ႉတႃပီႈၼၢင်းႁဝ်းၶႃႈၵေႃႈ လႆႈလႄႈ ပဵၼ်ၸိူင်ႉၼၼ် ၶႃႈယဝ်ႉ တေႃႇၼွၼ်းဝၢၼ်ႈ ၼႃႈႁေႃၼႃႈႁိူၼ်း လႆႈၵႂႃႇပၢတ်ႇၽူႈတၢႆ ပေႃးပဵၼ်မႃးယဝ်ႉ လွင်ႈတီႈဝႃႈ ပဵၼ်မႃး ဝၢင်းမႃး တႄႉတေႃႇ တီႈၶမ်းမၼ်းဝႃႈ တေႃႇပဵၼ်တေႃႇ ဢႃႇယုမႃး ပေႃးတေႃႇ ၵိၼ်လႆႈၵႂႃႇသင်ႇသႃႇဝႃႈ ၵႃႇလုၵႃႇလႃႇ ၵေႃႈတေႃႇ တီႈၼၢင်းၶဝ် သဵင်ႈဝႃႈ တီႈၼႆႈ ၶၢင်ႇၵၢၼ် ၶွင်ငိုၼ်းၼႃႇလႃႇ။ ဝေႇယႃႇ လုၵ်ႈၽႃႇ ဝေႇႁဝ်း ပီႈႁဝ်း မႃးယၢၼ် ဝၼ်းဝၼ်း ၼႃႈဝၼ်းၼႃႈ ထုၵ်ႇထုၵ်ႇ ပွတ်းဝၢၼ်ႈ မိူင်းသဵဝ်ႇၶမ်းမႃး လႆႈမႃး ထူဝ်းထႆး ထုင်ႉၼၢဝ်း သုၶႃႇ တၵ်ႉၵႃႇ မၼိမႃႇလႄႈ ဢၼၼ်ႇတႃႇ ယမၵမ်ႇ ပီႈၼၢင်း ပုၼ်ႈတေႃႇ တီႈၶမ်းမႃး တၢႆၶၼ်ဢၼ်ၵေႃႈ သူင်ႇမၼ်းထူၼ်ႈၼႃႈ ယွၼ်းလႆႈမီးမင်ႇၵလႃႇ ၸိူဝ်းၶႂ်ႈသူႇသဝ်း ပေႃးလႆႈၵၼ်ၸိူဝ်းၼႆႉ ယဵၼ်ၶဝ်ႈသဝ်း သဝ်း။ ဝႃႈမႃး ပဵၼ်လုၵ်ႈသဵင်မၼ်း ပီႈသၢင်သူၺ်ႇႁဝ်းၶဝ် ၶဝ်ႈမႃး ပီႈသၢင်သူၺ်ႇ ပီႈၼၢင်း ၼႂ်းမူႇၸဝ်ႈၼွၼ်း တဵဝ်းဝၼ်းမိူဝ်ႈၼႆႉ ၵႂႃႇၼႃႈ သူၸဝ်ႈၵပ်းၵပ်း ယဵၼ်ယဵၼ် လီလီ ပဵၼ်ပဵၼ် ၼႂ်းႁေႃၼႂ်းၼႂ်းၶႃႈၼႃႈ ၵႃႈၵေႃႈတၢင်း မီးလွင်ႈတၢင်း ၵႃႈၵုၼ်ႇဢႃႇၶႄႇ ၵေႃႈတီႈၼႂ်းၵၢၼ်ဝၢၼ်ႈ ထုင်ႉလိူင်ႇ သိုၵ်းထႆး လူင်ၼႃႈပီႈၼၢင်း။ ဝႃႈမႃးတီႈလူႇလွင်ႈ လွင်ႈၵၢၼ်ၼႃႈၵၢၼ်ႁႅင်း ၶၢႆၽၢၵ်ႇ ပီႈၼႆႉ လွင်ႈၶၼ် ၵူႈတီႈႁွတ်ႈတီႈၼႆႈ တီႈၵေႃႈ တီႈႁဝ်းၵေႃႈ သဵင်ႈဝႃႈဝႃႈၼေႃႈ ၼေႃႈ ဢလၢမ်း ၵူႈမဵဝ်း ၵူႈမဵဝ်း ၵေႃႈ မေႃႁွင်ႉၵၼ် ၶႃႈၸိုင် ဢမ်ႇပၼ်ႁႂ်ႈမၼ်းၼႃႇယွၼ်း။ ၶႃႈၶႃႈ ဝေးလႃးၵေႃႈ ထႅင်ႈ 10 ၼႃးထီးၼႆၶႃႈၼေႃႈ၊ ဝေးလႃးၵေႃႈ ထႅင်ႈ 10 ၼႃးထီးၼႆၶႃႈၼေႃႈ။ ဢၼ်ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်း သင်ဝႃႈ လႆႈၶႃႈ သုမႃးလႄႈ လႆႈမၢၵ်ႇထိုင် လႆႈၵေႃႈ ယွၼ်းၼွမ်းလႆႈၶႃႈၼေႃႈ။ ပွႆးၼႃႈ ပွႆးၼိုင်ႈ မႃးၶႃႈ တေပႆၶိုၼ်းမၢၵ်ႇၵၼ်ထႅင်ႈ လႆႈၶႃႈၼေႃႈ။ ဝႃႈမႃး ၼႂ်းၼိုင်ႈ တႆးသၢမ်ဝၼ်း ၶဝ်ၵေႃႈ တၢင်း ပိူၼ်ႈတၢင်းဢီးၶႃႈၼႃႈ ဝႃႈဢေႃႈ တီႈဢႃႈ တီႈၶႃႈၼႃႈ တေႃႇယၢင်ႇမႃး ယႃႇမႃးယႃႇ ပေႃးဝႃႈတၢႆၶႃႈယႃႇလႄႈ တီႈမႆႈတီႈလမ်းၼႆႉ မိူဝ်ႈဝႃးၼႆႉၵေႃႈ ၶႃႈၵေႃႈ ပဵၼ်တီႈတူၺ်း တီႈၼႆႈလၢႆလၢႆယႃႈသူၼ် ၵေႃႈတီႈၽႅၼ်တီႈ တီႈလၢႆၶႃႈ တီႈႁွင်ႈၽၢင် ၼႅင်ႇပၼ်တီႈႁဝ်းၶဝ်ၼႃႇ ပီႈၼႃႇ။ ဝႆႉယႃႇလူႇၵမ်းၼႆႉ ယွၼ်းဢၶႂၢင်ႉဢလၢင်း ၵူႈၵေႃႉၵူႈၵူၼ်းၶႃႈယဝ်ႉၵေႃႈ ပေႃးယၢမ်းထိုင်ၼႆႉ ၵွၼ်ႇလႄႈ ပိူၼ်ႈတေမႃးၶၢမ်ႇၵေႃႈ ပဵၼ်ဢၼ်လႆႈဝႃႈ မၼ်းမိူၼ်ထုၵ်ႇလႄႈဢႃႈ။ ဝႆႉယႃႇ ဝႃႈၸႂ်ၶႃႈ ယွၼ်းဢၶႂၢင်ႉဢလၢင်း ၵူႈၵေႃႉၵူႈၵူၼ်းၶႃႈယဝ်ႉၵေႃႈ ပဵၼ်ဢၼ်လႆႈ ပေႃးလႆႈၵၼ်ၸိုင်ၼႆယဝ်ႉ ပေႃးမႃးပၼ်ၵေႃႈ သင်ၼႆ သင်ပၼ်တႃႇ သဵင်ႈၵူၺ်းၸၢင်ႈ ၸၢင်ႈယၢပ်ႇယွၼ်း လႄႈ ယွၼ်းၵၼ်ပၼ်ဢလၢင်း ၵေႃႈပဵၼ်ဢၼ်သမ်ႇၶၼ်ႇ ဝႃႈၵွႆး ၵေႃႈၵွႆး သဝႃႇ ၵေႃႈယဝ်ႉ ၵေႃႈၵွႆး ၵေႃႈၵွႆး။ ပိူၼ်ႈဝႃႈ ယုင်ႈမႃးၶမ်းမႃးတေႃႇ တၢႆဝႃႈ ယိၼ်းမႃးပၢႆႈ မႆႈႁႆႈ သၢႆပိူင်ၶမ်းမႃးတေႃႇ ၶွၼ်ႇၼႃႇၼေႃႈ။ သင်ႇၶႃႇတိၼေႃး လၼ်ႇသႃႇၼေႃး တႃႇယႃႇသူႇ သင်ႇသတိ သိၼ်သီႇလ သိၼ်ၵႂႃႇ ၵႂႃႇ ပၼႃႇတိယ ပဵၼ်ၶႂ်ႈတၢင်းယႃႇ ၵႂၢမ်းမိူဝ်ႈၼႆႉလႄႈ ဢၼ်တီႈယႃႇၼေႃး ဝႃႈ သမ်ႇမႃႇတိၼေႃး သင်ႇၶႃႇယႃႇ တီႈဢၼ်ၼၼ်ႉ ႁဝ်းၶဝ်ႈၵႂႃႇ သူႇၵၼ်ၼႆႉ ၵေႃႈ ၸႂ်ၼႆႉ ပေႃးလႆႈၵၼ်ၼႆႉ ယဵၼ်ၵႂႃႇ ၼႂ်းၵၼ် ၼႂ်းၸဝ်ႈၵွႆးၼႆႉ ၵၼ်ၵႂႃႇ ၵၼ်ၼႆႉ ၵေႃႈ လီၵႂႃႇ ယွၼ်းၵွႆးၼႆႉ ၵၼ်ၼႆႉ လီၵႂႃႇ။